ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 2 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းလႆႈယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇ တီႈပွတ်းၸႄႈဝဵင်းလႃႈသဵဝ်ႈ ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈပိုင်ႈဢိင် ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၼႆႉၶႃႈၼေႃႈ။ ဢၼ်သိုၵ်းၵူဝ်းၵၢင်ႉ မႃးထၢမ်လႄႈ ၶႂ်ႈဢုပ်ႇဢူဝ်း ၵူၼ်းသိုၵ်း SSPP ၶူဝ်းၶဵဝ်ၶႃႈ ဢွၵ်ႇၼႃႈဢိတ်းၶႃႈၼႃႈ၊ ဢွၵ်ႇၼႃႈဢိတ်းၼိုင်ႈၶႃႈ။ ၵူၺ်းၵႃႈ ယႃႇပေၸႂ်ႉ ၵူၼ်းဝၢၼ်ႈၵူၼ်းမိူင်း ႁိုဝ် ၵူၼ်းထဝ်ႈၵူၼ်းၵႄႇ ၵႂႃႇဢုပ်ႇ ၵႂႃႇထူပ်းထူပ်း ၼႂ်းၸုမ်းသိုၵ်းၵူဝ်းၵၢင်ႉၼၼ်ႉၼႆ ဢမ်ႇထုၵ်ႇလီပဵၼ်ၶႃႈယဝ်ႉ ၸိူဝ်းၼႆႉၼႆ။ ပေႃးဝႃႈ တေဢဝ်ၵၢၼ်မိူင်းဢုပ်ႇဢူဝ်း ႁိုဝ် ၵၢၼ်သိုၵ်းဢုပ်ႇဢူဝ်းၼႆ ပေႃးဢဝ်ၵၢၼ်မိူင်းဢုပ်ႇဢူဝ်းၵေႃႈ တေလႆႈပဵၼ်ၽၵ်းၵၢၼ်မိူင်းၶႃႈ၊ တေဢမ်ႇလႆႈပဵၼ်ၵူၼ်းထဝ်ႈၵူၼ်းၵႄႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ မၢင်ပွတ်းမၢင်တွၼ်ႈ လႆႈႁႂ်ႈၵူၼ်းဝၢၼ်ႈ ဢၼ်ပဵၼ်ထဝ်ႈဝၢၼ်ႈထဝ်ႈၼႃးၶဝ်ၼၼ်ႉ ၵႂႃႇဢုပ်ႇတႅၼ်း ပီႈၼွင်ႉသိုၵ်းၶူဝ်းၶဵဝ် SSPP ဢၼ်ဝႃႈၼၼ်ႉ ထုၵ်ႇလီပဵၼ်ယူႇၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်း MNDAA ႁိုဝ် သိုၵ်းၵူဝ်းၵၢင်ႉၶဝ် မႃးထၢမ်ႁႃ သိုၵ်းၶူဝ်းၶဵဝ်ၼၼ်ႉ ၶႂ်ႈဢုပ်ႇမီးလွင်ႈတၢင်းၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ တေပွင်ႇၸႂ်ၵၼ်ယူႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ SSPP ၶူဝ်းၶဵဝ် ဢမ်ႇႁတ်းတေႃႇၼႃႈသိုၵ်းၵူဝ်းၵၢင်ႉ လႄႈ သမ်ႉဝၢင်းဢမိင်ႉ ႁႂ်ႈၵူၼ်းမိူင်းၵႂႃႇႁူပ်ႉထူပ်း ၵႂႃႇဢုပ်ႇတႅၼ်းၶဝ် ဢၼ်ဝႃႈၼၼ်ႉ တေႁူႉတီႈပွင်ႇမၼ်းယူႇၶႃႈႁႃႉ ဝႃႈသိုၵ်းၵူဝ်းၵၢင်ႉ ၶႂ်ႈဢုပ်ႇလွင်ႈလီႁႃႉ လွင်ႈႁၢႆႉ။ ၵမ်းၼႆႉ ဢၼ်တီႈၶဝ်မႃးဢုပ်ႇၼၼ်ႉ သမ်ႉဢမ်ႇၶႂ်ႈဢုပ်ႇၵူၼ်းမိူင်း၊ သမ်ႉၶႂ်ႈဢုပ်ႇဢၼ်ပဵၼ်ၵူၼ်းလူင်မုၵ်ႉၸုမ်း ႁိုဝ် ဢမ်ႇၼၼ် ၸဝ်ႈၸႄႈဝဵင်း ၼႂ်းမုၵ်ႉၸုမ်း SSPP ၼၼ်ႉၼႆ ၵူဝ်သင်ၶႃႈ။ ပေႃးပဵၼ်ၵေႃႉၸၢႆးတႄႉၼႆ ဢမ်ႇလူဝ်ႇၵူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈလႂ်မၼ်းၶႂ်ႈတႅၵ်ႇၵေႃႈတႅၵ်ႇၶႂ်ႈ၊ မိူဝ်ႈလႂ်မၼ်းၶႂ်ႈႁၵ်းၵေႃႈႁၵ်း၊ မိူဝ်ႈပိူၼ်ႈႁၵ်းႁဝ်းၵေႃႈ ႁဝ်းလူဝ်ႇႁၵ်းပိူၼ်ႈၼႆ။ ဢၼ်ၼႆႉ ၶႂ်ႈပွင်ႇထိုင်ဝႃႈ ၼႂ်းၸုမ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ ႁဵတ်းဢမ်ႇလႆႈၶႃႈႁႃႉၼႆ။ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇၶႃႈၼႃႈ။ ၵူၺ်းၵႃႈဝႃႈ ဢၼ်တီႈယူႇၼႂ်းပွတ်းတွၼ်ႈၼၼ်ႉ သမ်ႉမီးၵူၼ်းႁူႉၸၵ်းလႄႈ မိုတ်ႈၵိုဝ်းတႆးၵေႃႉၵၼ်ဝႆႉ လႄႈ ပဵၼ်ၸိူင်ႉႁိုဝ်လႃႇၼႆ တႆးၵေႃႉမိုတ်ႈၵိုဝ်းၼၼ်ႉ သမ်ႉဢမ်ႇၸႂ်ႈၽႂ်ၵႃႈၵူၼ်းမိူင်း၊ သမ်ႉပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶႃႈလႄႈ ၼႂ်းဝၼ်းမိူဝ်ႈၼႆႉ ပၢင်မူတ်းယဝ်ႉၶႃႈ ယူႇၼႂ်းပွတ်းတွၼ်ႈၼႆႉ တႆးၵေႃႉဢိူဝ်ႈၼႆ ႁဵတ်းၸိူင်ႉႁိုဝ်ၼႆ ၵူၼ်းလူင်ႁဝ်းၵေႃႈ ဢမ်ႇႁတ်းသူႈ။ ပေႃးပိူၼ်ႈၶဝ်ႈမႃးၵေႃႈ ၵူၼ်းလူင်ႁဝ်းၼႆႉ ပေႃးလူဝ်ႇလႆႈသင်ႇလုၵ်ႈၼွင်ႉ ႁႅၼ်းသိူဝ်ႈၶူဝ်းသေ တႃႇတေသွင်ႉၵမ်းလဵဝ်ၼၼ်ႉၼႆ ၸွင်ႇပွင်ႇၸႂ်ၶႃႈႁိုဝ် တႆးၵေႃႉၼႆႉ။ ဢၼ်သူလၢတ်ႈၶၢဝ်ႇ ဢၼ်သူလၢတ်ႈငၢဝ်းၼၼ်ႉၵေႃႈ မၢင်ဢၼ်ၼႆႉ လီၸဵပ်းၸႂ်ၵျႃႉ။ ၵူၺ်းၵႃႈ ဢၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ပေႃးၵူၼ်းလူင်ၸၼ်ႉပႃႈၼိူဝ် သင်ႇလူင်းမႃး ႁႂ်ႈၵဵပ်းၵေႃႈ တိုၼ်းတေလႆႈၵဵပ်း၊ ဢမ်ႇၵဵပ်းၵေႃႈ တေလႆႈတၢႆၵႃႈၼၼ်ႉၵူၺ်း။ ဢၼ်သူလၢတ်ႈတႄႉငၢႆႈဢိူဝ်ႈ၊ ဢၼ်ႁဝ်းယူႇၼႂ်းသိုၵ်းၼႆႉ ႁဵတ်းတႄႉ ယၢပ်ႇတႄႉတႄႉ တႆးၵေႃႉ။ ဢၼ်ၼႆႉ ပွင်ႇဝႃႈ ၸိူင်ႉႁိုဝ်ၼၼ်ႉ ပေႃးပဵၼ်လုၵ်ႈၼွင်ႉတပႄး ပၼ်တၢင်းႁၼ်ထိုင်ၼႆၵေႃႈ ဢမ်ႇၶဝ်ႈႁူ ဢမ်ႇပွင်ႇၸႂ်သေ တေလႆႈယိုဝ်းတၢႆပႅတ်ႈၵူၺ်းၶႃႈၼႆ။ ပေႃးပဵၼ်ၸိူဝ်ႉၶိူဝ်းႁဝ်း ပေႃးပဵၼ်ၼိူဝ်ႉလိူတ်ႈႁဝ်း ပေႃးပဵၼ်ပီႈၼွင်ႉ ဢၼ်ႁဝ်းပွင်ႇၵႂၢမ်းၵၼ်တႄႉတႄႉၼၼ်ႉၼႆႉ ဢမ်ႇၶႂ်ႈႁႂ်ႈမၼ်းလီယဝ်ႉၶႃႈၼႆ။ ပေႃးႁဝ်းၶႃႈမႃးၶိုၼ်းတူၺ်းၸွမ်း ၼႂ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉၼႆႉ လီပွင်ႇၸႂ်ယဝ်ႉၶႃႈယဝ်ႉ။ လီလႆႈၵိုတ်းလိုဝ်ႈလွင်ႈသေၼႄး ၸုမ်းၵူၼ်းမိူင်းထႆးလႄႈ ၸုမ်း RCSS ယဝ်ႉၶႃႈယဝ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ပၼ်ပိူၼ်ႈလိုပ်ႈလဵၼ်ႈ ပၼ်ပိူၼ်ႈတွႆႇလဵၼ်ႈ ပၼ်ပိူၼ်ႈႁဵတ်းလဵၼ်ႈယူႇ ႁင်းသူၼႆႉၼႃႇ တိၵ်းတိၵ်း သူသမ်ႉဝႃႈ ၵတ်ႉၶႅၼ်ႇဢိူဝ်ႈ ၵျႃႉဢိူဝ်ႈ ပွႆးဝၼ်းၵိူတ်ႇဢိူဝ်ႈ ပွႆးဢၼ်လိုမ်းသဵတ်ႈၸႃႇဢိူဝ်ႈ။ သဵတ်ႈၸႃႇဢၼ်သူမီးၼၼ်ႉ မၼ်းပဵၼ်သဵတ်ႈၸႃႇဢီႈသင်ဢေႈ။ ၵဝ်ၶႃႈၵေႃႈ ဢမ်ႇပွင်ႇၸႂ်တီႈၼႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈၵေႃႈ ပဵၼ်ၵူၼ်းငိူၼ်ႈၵေႃႉၼိုင်ႈၵူၺ်း ဢမ်ႇပႆႇလႅတ်းပဵင်းသူလႄႈ ဢမ်ႇပွင်ႇၸႂ်ဝႃႈ ၼမ်ႉသဵတ်ႈၸႃႇဢၼ်ၵိၼ်ၼၼ်ႉ တေလႆႈၵႂႃႇၵိၼ်ၶၢမ်ႇ ႁဵတ်းၶီႈၶႃႈပိူၼ်ႈႁႃႉ၊ ဢမ်ႇၼၼ် တေလႆႈၵႂႃႇၵိၼ်ၶၢမ်ႇတၢင်းပိူၼ်ႈၼႆ ၽဵဝ်ႈမူၺ်ႉၸၢဝ်းၶိူဝ်းတူဝ်ၸဝ်ႈၵဝ်ႇႁႃႉၼႆ ၶႃႈႁဝ်းဢမ်ႇပွင်ႇၸႂ်တီႈၼႆႈၶႃႈ။ ၼမ်ႉသဵတ်ႈၸႃႇၼႆႉ ပေႃးပိူၼ်ႈၵိၼ်ၼႆ ပိူၼ်ႈပေဢၢၼ်းႁဵတ်း တႆးၵေႃႉၸႅတ်ႈၸၢင်ႇ ၽႂ်ၽိတ်းၼိူဝ်သဵတ်ႈၸႃႇ ၽႂ်ၵိၼ်ၼမ်ႉသဵတ်ႈၸႃႇယဝ်ႉ ပေႃးဝႃႈမၼ်းဢမ်ႇႁဵတ်းၸွမ်းၼင်ႇ တီႈႁဝ်းလႆႈၵိၼ်ၼမ်ႉသဵတ်ႈၸႃႇ ၵွတ်ႇၶေႃးၵၼ်ၼၼ်ႉၼႆ မၼ်းတေမီးဢၼ်ပဵၼ်မႃးၼႆ ဢၼ်ၼၼ်ႉၵူၺ်းဢေႃႈ ၶႃႈႁူႉတႄႉ။ ၵူၺ်းၵႃႈ ၼႂ်းမုၵ်ႉၸုမ်းသူၼၼ်ႉ တႅမ်ႈတၢင်ႇၶၢဝ်ႇတႄႉ ႁင်းၶႂ်ႈၸႂ်ဝႆႉ ၵူၺ်းၵႃႈ ပေႃးမႃးတူၺ်းတၢင်းႁဵတ်းၼၼ်ႉၼႆ မၼ်းမိူၼ်ႁိုဝ်ၵေႃႈ ၶႃႈဢမ်ႇၸၢင်ႈလၢတ်ႈၶႃႈၼႃႈ။ မၼ်းမိူၼ်ႁိုဝ် ၶႃႈဢမ်ႇၸၢင်ႈတွပ်ႇပၼ်သူ။ ပေႃးပိူၼ်ႈဝႃႈ သူၸိူင်ႉၼၼ်ၸိူင်ႉၼႆ သမ်ႉၽိတ်းၸႂ်ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈ၊ ၼႂ်းၸႄႈဝဵင်းၵျွၵ်ႉမႄး၊ ၼႂ်းၸႄႈဝဵင်းသီႇပေႃႉၼႆႉ ပိုင်ႈဢိင်ဢၵူဝ်း ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼႃႇ မုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈ မုၵ်ႉၸုမ်း SSPP ႁဝ်းၶႃႈ ႁႄႉၵင်ႈလႄႈ ဢဝ်ႁူမ်ႇလူမ်ႈပၼ် ယႃႇႁႂ်ႈသိုၵ်းၵူဝ်းၵၢင်ႉၼၼ်ႉ မႃးထိုင်ဢၼ်မီးတီႈ ဢၼ်မီးမေႃႇငိုၼ်းမေႃႇၸိုၼ်း ၵူႈလွင်ႈလွင်ႈၼၼ်ႉၶႃႈၼႃႇ။ ယႃႇပေႁႂ်ႈၶဝ်ၶဝ်ႈမႃးလႆႈၶႃႈ။ ႁႄႉၵင်ႈပၼ်တႃႇၵူၼ်းမိူင်း။ ဢၼ်ၼၼ်ႉ ၸႂ်ႈႁႄႉၵင်ႈပၼ်တႃႇၵူၼ်းမိူင်းၶႃႈ။ မေႃႇၸိုၼ်း မေႃႇဢၼ်တီႈမၼ်းမီးၵႃႈၶၼ်ၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းပဵၼ်ပုၼ်ႈၽွၼ်း ပုၼ်ႈတႃႇလဵင်ႉတပ်ႉသိုၵ်းၵေႃႈလႆႈ။ ဢမ်ႇၸႂ်ႈဝႃႈလဵင်ႉလုၵ်ႈမေးတပ်ႉသိုၵ်း ဢမ်ႇၸႂ်ႈဝႃႈလဵင်ႉၵူၼ်းလူင်တပ်ႉသိုၵ်းၵူၺ်း။ ဢၼ်ၼႆႉ ပေႃးမီးၽွၼ်းလီၽွၼ်းၸႃႉၼႆ ၼႂ်းမိူင်းတႆးႁဝ်းၶႃႈၼၼ်ႉၼႆ သူဢမ်ႇလူဝ်ႇလႆႈၵဵပ်းၶွၼ်ႇ ဢမ်ႇလူဝ်ႇလႆႈဢဝ်ၵဵပ်းၶွၼ်ႇ မူ မႃ ၵႃ ၵႆႇ ပဵတ်း ၸိူဝ်းၼႆႉ ဢမ်ႇလူဝ်ႇလႆႈၵဵပ်းယဝ်ႉၶႃႈၼႃႇ။ ပေႃးသူႁူႉပၢႆးမၢၵ်ႈမီး ၵမ်းၼႆႉ ဢၼ်သူႁဵတ်းၼၼ်ႉ သမ်ႉဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ သူပ်းလၢတ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈ ပေႃးလူင်းလၢႆးမိုဝ်း ပေႃးတူၺ်းလၢႆးလူင်းမိုဝ်းႁဵတ်းတႄႉသမ်ႉ ဢဝ်လွင်ႈမိူၵ်ႈမႆႈၼၼ်ႉ တဵၵ်းတဵင်ပေႉၵိၼ်ၵူၼ်းမိူင်း တဵၵ်းတဵင်ပေႉၵိၼ်ၵူၼ်းမိူင်း တူလၢႆၵူၼ်းမိူင်း။ ပေႃးမိူၼ်ၸိူင်ႉၼင်ႇႁဝ်းၶႃႈၸိူဝ်းၼႆႉသမ်ႉဝႃႈ သူတေဢမ်ႇဢၢၼ်းမႃးဢဝ်ႁႃႉ၊ သူပဵၼ်ၵူၼ်းပၢႆးဝၢၼ်ႈပၢႆးမိူင်း။ ထၢမ်ဝႃႈ တွင်ႇသူလႆႈသႂ်ႇၶွၼ်ႇသၢင်းၶွၼ်ႇ တွင်ႇသူလႆႈလဵင်ႉၶဝ်ႈႁဝ်းၼႆလႄႈ ယႃႇပေလၢတ်ႈၶႃႈ ၵူၼ်းၽၢတ်ႇဝၢၼ်ႈယၢၼ်မိူင်း လဵင်ႉၶဝ်ႈၼမ်ႁႄႉ ၵူၼ်းဢၼ်ယူႇၼႂ်းမိူင်းၼၼ်ႉၵွၼ်ႇၼႃႇ ၼႃႇ။ ၼိုင်ႈ ၵဝ်ၶႃႈတေလၢတ်ႈၼႄ ဢၼ်ႁဝ်းၶႃႈလႆႈလဵင်ႉၶဝ်ႈၼၼ်ႉ ၸိူင်ႉႁိုဝ်။ ၼိုင်ႈ ၵူၼ်းဢၼ်ယူႇၼႂ်းမိူင်းၼၼ်ႉ ၵိုတ်းပေႃႈမႄႈၵူၺ်း ဢမ်ႇၸႂ်ႈၶႃႈၼႄႇ။ လုၵ်ႈၶဝ်မႃးၵဵပ်းၶွၼ်ႇ ယွၼ်းငိုၼ်းယွၼ်းၶဝ်ႈ ဢမ်ႇမီး လိူၼ်ၼၼ်ႉဝၼ်းၼႆႉ တေလႆႈသႂ်ႇ သူင်ႇမႃးပၼ်လႄႈ။ ဢၼ်ၼႆႉ ပဵၼ်တီႈႁဝ်းႁဵတ်းၵၢၼ်ႁႃလဵင်ႉတွင်ႉ ႁဝ်းႁဵတ်းၵၢၼ်ယူႇၼွၵ်ႈမိူင်းၵေႃႈ လႆႈလဵင်ႉလူပူႇသိုပ်ႇ ၼႂ်းတပ်ႉသိုၵ်း လႆႈသၢင်ႈၶွၼ်ႇတပ်ႉသိုၵ်း။ တပ်ႉသိုၵ်းသမ်ႉၼႄဝႃႈ ႁဝ်းၶႃႈပဵၼ်ၵူၼ်းပၢႆးဝၢၼ်ႈပၢႆးမိူင်း ပႅတ်ႇဝၢၼ်ႈပႅတ်ႇမိူင်းၼၼ်ႉ ထုၵ်ႇလီ လႆႈလၢတ်ႈဢွၵ်ႇသူပ်းယဝ်ႉၶႃႈၼႄႇ။ တၢင်းဝူၼ်ႉတၢင်းၸဵၼ်းၸႃးၼၼ်ႉ ၸဵၼ်းၸႃးလႆႈမွၵ်ႈၼႆႉၵူၺ်းၶႃႈၼႄႇ။ ပေႃးတေလၢတ်ႈသိုဝ်ႈသိုဝ်ႈၼႃႇ ဢၼ်ၵူၼ်းဢၼ်ယူႇၼွၵ်ႈမိူင်းလႄႈ ၵူၼ်းဢၼ်ယူႇၼႂ်းမိူင်းၼၼ်ႉ ဢမ်ႇလႆႈယွၼ်းၵိၼ်ၶဝ်ႈၵူၼ်းဝႅၵ်ႇၵွင်ႈသေၸုမ်း၊ ဢမ်ႇလႆႈယွၼ်း ဢမ်ႇလႆႈဢဝ်ၽႅၼ်ႇလိၼ်လႄႈ လင်ၶႃးႁိူၼ်းၼၼ်ႉ ၼႂ်းတပ်ႉသိုၵ်းမႃးႁဵတ်းပၼ်ႁေယူႇ။ ႁဝ်းၶႃႈၵူၼ်းမိူင်းလၢႆလၢႆႁဵတ်း ႁဝ်းၶႃႈၵူၼ်းမိူင်း ၶၢၼ်ႉၵႂႃႇႁဵတ်းတၢင်းဝႃႈ ၶၢၼ်ႉၵႂႃႇႁဵတ်းဢၼ်ၼၼ်ႉဝႃႈ ၶၢၼ်ႉၵႂႃႇႁဵတ်းဢၼ်ၼႆႉ ၶၢၼ်ႉၸၵ်းၵႃႈၶၢၼ်ႉၼၼ်ႉ သူဝၢင်းဢမိင်ႉလူင်းၵူၺ်း ဢမ်ႇမီးလူင်ပွင်ၸိုင်ႈႁဵတ်းပၼ်။ မၢၼ်ႈၵေႃႈတဵၵ်းတၢင်းၼိုင်ႈ ႁဝ်းၼင်ႇၵၼ်ၵေႃႈ ၶိုၼ်းတဵၵ်းၵၼ်တၢင်းၼိုင်ႈ။ ဢၼ်ၼႆႉ ၵူၼ်းမိူင်းတႆးႁဝ်း ဢမ်ႇၵွတ်ႇၽၢၼ်၊ ၵူၼ်းမိူင်းတႆးႁဝ်း ဢမ်ႇပၢႆႈ၊ ၵူၼ်းမိူင်းတႆးႁဝ်း ဢမ်ႇလူႉ ဢမ်ႇႁၢႆ ဢမ်ႇတၢႆ မၼ်းတေၶၢမ်ႇလႆႈၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမီးမီးၵေႃႈ ၶၢင်းႁီး၊ ၵူၼ်းၸိူဝ်းၵႃႈၽၢၼ် ၸိူဝ်းႁဵတ်းၵိၼ်ၵၢၼ်တုၵ်ႉ တေတုၵ်ႉၶတၢၼ်ႇလႆႈဝႃႈ ၶူးၸၢႆးမူးႁွင်ႉဝႆႉၼၼ်ႉ မၼ်းထုၵ်ႇမႅၼ်ႈမိူဝ်ႈပၢၼ်ၼႆႉလီလီယဝ်ႉၶႃႈၼႃႇ။ ပေႃးသူႁူႉလွၵ်းတၢင်း လွၵ်းလၢႆးၵၢၼ်မိူင်းၼႆ သူတေဢမ်ႇဢၢၼ်း သူတေဢမ်ႇၵႂႃႇႁူမ်ႈပိူၼ်ႈၼႆ ၶိုၼ်းမႃး မိပ်ႇငႅၼ်းတႆးႁဝ်း။ မိူၼ်ၸိူင်ႉၼင်ႇဝႃႈ ဢၼ်ၶႃႈလႆႈႁၼ် ၵူၼ်းၽၢႆႇၶၢဝ်ႇ ၼႂ်းမုၵ်ႉၸုမ်း SSPP ၶဝ်တႅမ်ႈတၢင်ႇဝႆႉဝႃႈ သူတူၺ်းလႄႈ ၵိၼ်ၼမ်ႉသဵတ်ႈၸႃႇ ႁဝ်းၵိၼ်ၼမ်ႉသဵတ်ႈၸႃႇ တေဢၢၼ်းႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း ဢိူဝ်ႈ ၼႆၶႃႈၼေႃႈ။ တူၺ်းလႄႈ ၸုမ်းဢၼ်ဢမ်ႇမႅၼ်ႈပိူၼ်ႈလႄႈ ၸုမ်းဢၼ်ဢမ်ႇၶဝ်ႈပိူၼ်ႈလႆႈႁေဢိတ်းၼၼ်ႉၼႆ ၶႃႈႁဝ်းဝူၼ်ႉပွင်ႇလႆႈဝႃႈ မိူၼ်ၸိူင်ႉၼင်ႇ ၸုမ်းၶူဝ်းလၢႆးၼႆႉ ဢမ်ႇမႅၼ်ႈၽႂ်သေၸုမ်းၼႆၶႃႈၼေႃႈ၊ ဢမ်ႇမႅၼ်ႈၽႂ်သေၸုမ်း။ ၵူၺ်းၵႃႈ ၸွင်ႇၶဝ်သမ်ႉပေႉၵိၼ် လွင်ႈမိူၵ်ႈႁဵတ်းတိုၵ်းတေႃႇၵူၼ်းမိူင်း ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈၶႃႈၼႄႇ။ ယဝ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈၵိၼ်ၼမ်ႉသဵတ်ႈၸႃႇ ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ၵမ်းၵႂႃႇထၢမ်ႁႃပီႈၼွင်ႉၸိူဝ်ႉၶိူဝ်းၵေႃႉၼၼ်ႉ ၵမ်းၵႂႃႇႁႃ ၸိူဝ်ႉၶိူဝ်းၵေႃႉၼႆႉ ၵမ်းၵႂႃႇႁႃဝႃႈ ပီႈၼွင်ႉၵေႃႉၼၼ်ႉ ပဵၼ်ၸိူဝ်ႉၶိူဝ်းသိုၵ်းၶူဝ်းလၢႆး ၵမ်းဝႃႈၵႂႃႇ ၺွပ်းပေႃႉထုပ်ႉၸႅတ်ႈထၢမ်ဝႃႈ ထၢင်ႇထိုင်ဝႃႈပဵၼ်ၸႂ်သိုၵ်းၶူဝ်းလၢႆးၼႆ ဢၼ်ၼႆႉ မၼ်းပွင်ႇဝႃႈ ၼႂ်းမုၵ်ႉၸုမ်းသူၼၼ်ႉ သူပ်းၵႂၢမ်းတႄႉလၢတ်ႈဝႃႈႁဵတ်းလီဢေႃႈ၊ ၵူၺ်းၵႃႈၼႂ်းၸႂ်သူၼၼ်ႉ ၼႃႇသေသတ်းၶႃႈ။ တေလၢတ်ႈၼႄ ၼႃႇ တေလၢတ်ႈၼႄ ပေႃးလၢတ်ႈၵႂၢမ်းမႃးၼိုင်ႈၶေႃႈၼႆ ႁႂ်ႈမၼ်းထုၵ်ႇ 10 ႁူ ထုၵ်ႇယူႇၶႃႈ။ ၵူၺ်းၵႃႈ ပေႃးလႆႈႁဵတ်းၼၼ်ႉ ႁဵတ်းတီႈၼိုင်ႈ ႁႂ်ႈထုၵ်ႇ 10 တီႈၼၼ်ႉ ၸႂ်ႈၶႃႈ။ ႁဵတ်းမိူၵ်ႈ 10 တီႈ ႁႂ်ႈလီတီႈၼိုင်ႈၵေႃႈ ဢမ်ႇပႆႇမီးၶႃႈ ၼႃႇ။ ပေႃးၶႃႈမႃးတူၺ်း ၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉ ၵႃႈသူၶႂ်ႈဢွၵ်ႇ ၵႃႈသူၶႂ်ႈပွင်ႇ ၵႃႈသူၶႂ်ႈၵတ်ႉ ၵႃႈသူၶႂ်ႈၶႅၼ်ႇၶႃႈလႃႈ ၼႂ်းဝၼ်းမိူဝ်ႈၼႆႉ သူႁိုဝ်ၵေႃႈ တိုၼ်းပေႉပိူၼ်ႈလႆႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉ ၸွမ်းႁႃ ၶႂ်ႈဢုပ်ႇ ၶႂ်ႈထၢမ်ႁႃ သိုၵ်းၶူဝ်းၶဵဝ်လႄႈ ပေႃးလႆႈပၢႆႈမွပ်ႈပၢႆႈမႅပ်ႈယူႇၼၼ်ႉၼႆႉ ၵႄႈၼႃႇၶႃႈၼႆႉ ၸဝ်ႈၶဝ် ၶႅၼ်ႇၼႃႇၼႆႉ ၸဝ်ႈၶဝ် ပေႃးပိူၼ်ႈဝႅၵ်ႇၵွင်ႈႁေ ထၢမ်ႁႃၸိူင်ႉၼႆၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ သိုၵ်းၵူဝ်းၵၢင်ႉထွႆယဝ်ႉ ၼႂ်းၸႄႈဝဵင်းလႃႈသဵဝ်ႈ ဢၼ်ဝႃႈၼၼ်ႉ ပႆႇထွႆၶႃႈ ၵိုတ်းဝႆႉ။ တီႈၸႄႈဝဵင်းၼမ်ႉလၼ်ႈၼႆႉၵေႃႈ မီးသိုၵ်းၵူဝ်းၵၢင်ႉ၊ ၸႄႈဝဵင်းသီႇပေႃႉၵေႃႈ မီးသိုၵ်းၵူဝ်းၵၢင်ႉ။ ၵဝ်ၶႃႈႁိုဝ် ၼႃႇ သိုၵ်းၵူဝ်းၵၢင်ႉ မီးၵႂႃႇသဵင်ႈၵူႈတီႈ။ ၵမ်းၼႆႉ ဢၼ်ဝႃႈ သိုၵ်းၵူဝ်းၵၢင်ႉထွႆယဝ်ႉ ဝဵင်းလႃႈသဵဝ်ႈၼႆႉၼႆႉ ဢမ်ႇလႆႈထွႆၶႃႈ။ မၢၼ်ႈၵေႃႈယူႇၸွမ်း၊ မၢၼ်ႈၵေႃႈယူႇပွတ်းၼိုင်ႈ၊ ၵူဝ်းၵၢင်ႉၵေႃႈယူႇပွတ်းၼိုင်ႈ၊ ဝႃႉၵေႃႈယူႇပွတ်းၼိုင်ႈ။ ၵူၺ်းၵႃႈ SSPP ၼႆႉ မၢၼ်ႈၵေႃႈႁူႉယူႇဝႃႈ တေလႆႈၸႂ်ႉၵိၼ်ၸိူင်ႉႁိုဝ်။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉၵေႃႈ သမ်ႉတေလႆႈ မႅင်ႇပုၼ်ႈၽွၼ်းပၼ်ၶဝ်ၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ၸွင်ႇပွင်ႇၸႂ်။ ဢၼ်တီႈဝႃႉ UWSA ဢၼ်ပဵၼ်ႁူဝ်ၼႃႈမုၵ်ႉၸုမ်း FPNCC ၼႆႉ ဢမ်ႇႁူႉႁႃႉ လွင်ႈၵူဝ်းၵၢင်ႉမႃး ၶႂ်ႈတၢပ်ႇႁူဝ် SSPP ၼၼ်ႉၼႆႉ ဢမ်ႇၸႂ်ႈလေႃႇ ၶဝ်ဢမ်ႇႁူႉ။ ၵူၺ်းၵႃႈ ပဵၼ်ၽႅၼ်ၵၢၼ်ပိူၼ်ႈ၊ ၽႅၼ်ၵၢၼ်ပိူၼ်ႈၼၼ်ႉ မၼ်းမီးလၢႆလွင်ႈလၢႆတၢင်း။ ၵူၺ်းၵႃႈ ၽႅၼ်ၵၢၼ်ၼႂ်းမုၵ်ႉၸုမ်း SSPP ၼႆႉ သမ်ႉဢဝ် ပိူၼ်ႈသမ်ႉပၼ်ၽင်ဝႆႉ ၼႂ်းဢွၵ်းဢေႃၶဝ်ၼၼ်ႉဝႃႈ သူတေလႆႈမၢင်ႇသိုၵ်းၶူဝ်းလၢႆးဢေႃႈ၊ သိုၵ်းၶူဝ်းလၢႆးၼႆႉ သူတိုၼ်းတေဢမ်ႇဢုပ်ႇၵၼ်လႆႈ၊ သိုၵ်းၶူဝ်းလၢႆးၼႆႉ ႁိုဝ်ၵေႃႈ ၶဝ်တေၸႂ်ႉဝႃႇတႃႉၸၢဝ်းၶိူဝ်းယႂ်ႇ ၵေႃႈပိူၼ်ႈလွၵ်ႇၵူၼ်းလူင် ၼႂ်းႁူဝ်ၼႃႈမုၵ်ႉၸုမ်း FPNCC မိူင်းတႆးပွတ်းႁွင်ႇ ၶဝ်လၢတ်ႈၸိူင်ႉၼႆ။ SSPP ၼႆႉ တႃႇတေၶိုၼ်းလီၶိုၼ်း RCSS ၼၼ်ႉ ပေႃး RCSS ဝွတ်ႇပႅတ်ႈ ၵူၼ်းလူင်ၵူၼ်းႁူဝ်ငိူဝ်ႈငိူဝ်ႈၸိူဝ်းၼႆႉ မၼ်းၸၢင်ႈႁႂ်ႈလီၶိုၼ်းလႆႈ။ ၵူၼ်းဢွၼ်ႇၸၼ်ႉပႃႈတႂ်ႈတႄႉ လီလႆႈၶႃႈၼႃႇ၊ ၵူၼ်းဢွၼ်ႇၸၼ်ႉပႃႈတႂ်ႈတႄႉ လီလႆႈ။ ၵွပ်ႈသင်လႄႈၼႆ ဢၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢမ်ႇလႆႈယိပ်းၽူင်း ဢမ်ႇလႆႈတူၺ်းၽူင်း ဢမ်ႇလႆႈတူၺ်းၶၢဝ်ႇ ဢမ်ႇလႆႈတူၺ်းငၢဝ်းၶႃႈ။ လႆႈထွမ်ႇၶေႃႈၸီႉသင်ႇ ၽူႈဢွၼ်ႁူဝ်မဵဝ်းလဵဝ်ႁေ ၶၼၢတ်ႈတေထူဝ်းႁႃပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၺ်း တင်းလႆႈယွၼ်းဢၶႂၢင်ႉ။ ယွၼ်းဢၶႂၢင်ႉၵေႃႈ မိူၼ်ၸိူင်ႉၼင်ႇဝႃႈ ယွၼ်းဢၶႂၢင်ႉၼၼ်ႉ တေလႆႈပၼ်ႁႃႉ ဢမ်ႇလႆႈပၼ်။ ဢၼ်ပိူၼ်ႈဢဝ်ၽူင်းမႃးလႄႈ မႃးသွၼ်ၵၢၼ်သိုၵ်းမႂ်ႇၸိူဝ်းၼၼ်ႉ ၶဝ်တင်းသိမ်းဢဝ်ပႅတ်ႈမူတ်းမူတ်း။ မၼ်းပဵၼ်ၸိူင်ႉၼႆၶႃႈ သိုၵ်းႁၢၼ်မႂ်ႇ ဢၼ်ၼႂ်းမုၵ်ႉၸုမ်းၶူဝ်းၶဵဝ် မၼ်းပဵၼ်ၸိူင်ႉၼႆၶႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၶဝ်ႁဵတ်းၼႂ်းဝၼ်းမိူဝ်ႈၼႆႉ လီႁႃႉ ဢမ်ႇလီၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ပဵၼ်ၸိူင်ႉၶႃႈ။ ထွမ်ႇၽူႈၶၢၼ်ပၢၵ်ႇ ဢၢႆႈတိူၵ်ႈဢိတ်းၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၼႂ်းသိုဝ်ႇမီႇတီႇယႃႇ ဢွၼ်ႇလၢႆး ၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၵႂႃႇၼႂ်းမိူင်းၵေႃႈ တေလႆႈႁၼ်ၵၼ် တေလႆႈယိၼ်းၵၼ် သိုဝ်ႈၽႂ်သိုဝ်ႈမၼ်းယဝ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈ သိုၵ်းၸုမ်းၵူဝ်းၵၢင်ႉလႄႈတင်း တပ်ႉသိုၵ်းတႆး SSA ၶႃႈ ၼႆၶႃႈၼေႃႈ မၼ်းမီးပၼ်ႁႃၵၼ်ၼၼ်ႉ ၼႂ်းလွင်ႈမီးပၼ်ႁႃၵႄႈၵၼ် ၵူဝ်းၵၢင်ႉလႄႈတင်း သိုၵ်းတႆးႁဝ်းတႄႉၵေႃႈ ဢမ်ႇမီးလွင်ႈလီလႆႈၼၵ်းၸႂ်သင်တၢင်းႁိုဝ်ၶႃႈၼေႃႈ။ ပေႃးလီလႆႈမီးလွင်ႈၼၵ်းၸႂ်တၢင်းႁိုဝ်ၶႃႈၼႃႇ ပေႃးဝႃႈတၢင်းႁိုဝ် ၵေႃႈ ၶတ်းၸႂ်ဢုပ်ႇၵၼ် ႁူမ်ႈငိၼ်းၵၼ်ယူႇ ယႃႇမႃးပၼ်ႁႃၼႆႉ တေၵႄႈလိတ်ႈလႆႈၵႂႃႇလူၺ်ႈသဵင်တွင်ႉဢမ်ႇလႅၵ်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈမၼ်းၼႄၶၢင်ႈႁၢင်ႈ ၼမ်ႉၸႂ် လွင်ႈပိူင်ပဵၼ် ၶတ်းၸႂ်ၶွင်ၶဝ်ၼၼ်ႉၼႆႉ ဢၼ်ပဵၼ်ပီႈၼွင်ႉတႆးႁဝ်း ၸိူဝ်းဢၼ်ပဝ်ႇသႄႉပဝ်ႇၼႄ ႁဵတ်းလီၵေႃႈသႄႉ ဢမ်ႇႁဵတ်းလီၵေႃႈသႄႉၼၼ်ႉၼႆႉ ၶဝ်ၼၼ်ႉတႄႉ မၼ်းမီးယႃႇယႃမၼ်းယဝ်ႉၶႃႈၼေႃႈ။ တေႃႈၼင်ႇ တၢင်းတပ်ႉသိုၵ်းတႆးႁဝ်းၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း လႄႈ ႁဵတ်းသဵၼ်ႈတၢင်းသၢႆတၢင်း ႁဵတ်းၶူဝ် ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ၼႆႉ ပေႃႈမႄႈၵူၼ်းမိူင်းၶဝ်တင်းသဵင်ႈၼေႃႈ။ ဢၼ်ၼႆႉၼႆႉၼႆၸိုင် တီႈၵူဝ်းၵၢင်ႉၶဝ် မႃးၽိုတ်ႉမႃးၸိမ် ႁိမ်ၼႃႈတီႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼၼ်ႉၼႆၸိုင် သမ်ႉတေလိူဝ်သင် တွၼ်ႈတႃႇၵူၼ်းၸိုင်ႈၶဝ်ၼၼ်ႉၼႆ ၶဝ်ယင်းတေသႄႉထူၼ်ႈၼႃႇၶႃႈၼေႃႈ။ သႄႉတင်းဝၼ်းတင်းဝၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵွင်ႈသူဝႆႉႁဵတ်းသင် ၵွပ်ႈပိူဝ်ႈဝႃႈ ၼႆသူၵျႃႉၼႃႇ ၼႆသူဝႃႈ ႁူဝ်မၢၵ်ႇတဵင်းၵၼ်ၼေႃႈ။ ၶေႃႈၵႂၢမ်းသႄႉၼႄၼႆႉၼႆႉ လႆႈဝႃႈၼမ်တႄႉတႄႉ ဢမ်ႇၸႂ်ႈပိူၼ်ႈဝႆႉၶႃႈၼႃႇ တႄႉပဵၼ်တႆးႁဝ်းၶႃႈ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉၶႃႈၼေႃႈ။ ၸိူဝ်းဢွၵ်ႇလၢႆးသူတ်းလႄႈ လၢတ်ႈတင်းဝၼ်းတင်းဝၼ်း မိူၼ်ဢၢႆႈၶၼၢတ်ႈပိၼ်ႈငေႃႈ ပတ်ႉထူဝ်းဝႃႈ ၶႃႈတူၺ်း သႄႉၼႄၶႃႈၼေႃႈ။ ၵၢၼ်မၼ်းဝႃႈၼၼ်ႉ ၶိုၼ်းမဵဝ်းမဵဝ်းၼၼ်ႉ မၼ်းတေမီးတီႈၵၢၼ်သိုၵ်းၵၢၼ်မိူင်းၼႃႇ။ ၵၢၼ်သိုၵ်းၵၢၼ်မိူင်း မၼ်းမီးသွင်မဵဝ်း ႁႂ်ႈသူႁူႉပွင်ႇၸႂ်ဝႆႉ။ ပႄႉၵၢၼ်သိုၵ်းယဝ်ႉ ၸဝ်ႈယဝ်ႉ ပႄႉၵၢၼ်သိုၵ်း ပႄႉၵၢၼ်မိူင်း သမ်ႉပႄႉယဝ်ႉႁႃႉ ၼႆ မၼ်းမီးထႅင်ႈ။ ယွၼ်ႉႁဵတ်းသင်လႄႈ သဵင်ၵွင်ႈတႅၵ်ႇၵႄႈၵၢင်ၸုမ်းၵူဝ်းၵၢင်ႉလႄႈတင်း တပ်ႉသိုၵ်းၸိုင်ႈတႆးလႃႇ လႄႈသင် မၼ်းမီးတီႈၵႂႃႇတီႈမႃး မၼ်းမီးလွင်ႈမီးတၢင်းမၼ်း ၸင်ႇပႆႇမီးသဵင် လွင်ႈသဵင်ၵွင်ႈတႅၵ်ႇတေႃႇၵၼ် ၼၼ်ႉၶႃႈၼေႃႈ။ လွင်ႈပၼ်ႁႃၼႆႉ ဢမ်ႇၵိူတ်ႇၼႆၵေႃႈ မၼ်းၵိူတ်ႇၶိုၼ်ႈယဝ်ႉ။ ၵူၺ်းၵႃႈ တင်းတပ်ႉသိုၵ်းတႆးၶႃႈၼႆႉၵေႃႈ ဢမ်ႇလႆႈၵိူတ်ႇပၢင်တိုၵ်းၸူးၶိုၼ်း ဢမ်ႇလႆႈတိုၵ်း ဢမ်ႇလႆႈယိုဝ်းၶိုၼ်း ယွၼ်ႉသင်ၼႃႇ။ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈသင် ၼႆ မၼ်းၵေႃႈမီးလၢႆလွင်ႈလၢႆတၢင်း တီႈဢမ်ႇတိုၵ်းယိုဝ်းၶိုၼ်းၼၼ်ႉၼႃႇၼေႃႈ။ ၵမ်းၼႆႉၼႆၸိုင် ႁဝ်းၶႃႈပေႃးတူၺ်းထႅင်ႈ ဝၼ်းသွင်ဝၼ်း တေထိုင်မႃးတၢင်းၼႃႈၼႆႉၼႆ ယုမ်ႇယမ်ဝႃႈ ပီႈၼွင်ႉၵူၼ်းမိူင်းတႆးၶႃႈ တေလႆႈတၢင်းလူမ်ၸႂ် တေလႆႈတၢင်းႁၼ်ၸႂ်ၶိုၼ်ႈယူႇၼေႃႈ၊ တေလႆႈတၢင်းပွင်ႇၸႂ်သေ ၶဝ်ႈၸႂ်ၼိူဝ်လွင်ႈပၼ်ႁႃၼႆႉၶိုၼ်ႈယူႇၼႆၶႃႈၼေႃႈ။ ၵေႃႈတူၺ်းထႅင်ႈၶဝ်တင်းလၢႆလၢႆဝၼ်းၼႆႉၶႃႈၼေႃႈ။ ၵူႈလွင်ႈလွင်ႈ ယႃႇပေၵိုင်ႉၵၢင်ႉၼၼ်ႉၶႃႈၼႃႇ။ ပၼ်ႁႃၼႆႉ မၼ်းမီးဝႆႉႁႂ်ႈၵႄႈ မၼ်းတေမီးဝႆႉႁႂ်ႈဝႄႈ ပႆၵႂႃႇပႆၶိုၼ်းၶႃႈၼေႃႈ။ တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈ သူၸဝ်ႈၵေႃႈႁၼ်ၵၼ်ၼႃႇၼေႃႈ။ ပၼ်ႁႃဢၼ်မႃးၵိူတ်ႇမႃး တင်းပၼ်ႁႃၵဵဝ်ႇၵပ်းလွင်ႈမၢၼ်ႈလႄႈတႆးလႄႈသင်၊ ပၼ်ႁႃၸဝ်ႈၶူးလႄႈတႆးလႄႈသင်၊ ပၼ်ႁႃတင်းလၢႆသေမႃး တင်းတပ်ႉသိုၵ်းၸိုင်ႈတႆး SSA ၶႃႈ ဢမ်ႇတွၼ်ႉႁႅၼ်းၶူဝ်းၼဵင်းသေ ပၢႆႈပဵၼ်ဝၢၼ်ႈပဵၼ်မိူင်းသေၵွၼ်ႇ၊ ဢမ်ႇတွၼ်ႉတေႃႉလူဝ်ႇမေး လူဝ်ႇလၵ်းလၢင်းသေ ပၢႆႈပဵၼ်ဝၢၼ်ႈပဵၼ်မိူင်းသေၵွၼ်ႇ။ ၵႄႈလႆႈမိူဝ်ႈလဵဝ်ၵေႃႈ ၵႄႈ ပေႃးပႆႇၵႄႈမိူဝ်ႈလဵဝ်ၵေႃႈ ယင်းတိုၵ်ႉယူႇတီႈပုၼ်ႉတီႈသေ ၶတ်းၸႂ်ၵႄႈၶႆၵႂႃႇပၼ်ႁႃၵူႈလွင်ႈလွင်ႈယူႇ။ ပီႈၼွင်ႉၶဝ်ထွမ်ႇမႃးၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇတွၼ်ႉဢဝ်လုၵ်ႈဢဝ်မေးပၢႆႈသေပွၵ်ႈၼႆၶႃႈၼေႃႈ။ ၵူၺ်းၵႃႈ ၶႅပ်းတိၼ်လႆႈၶၢင်ႈလဵဝ် ဝႆႉတိုၵ်ႉသႂ်ႇႁႂ်ႈပႆတၢင်းဢဝ်လႆႈတႄႉ လႆႈဝႃႈဢမ်ႇပၢႆႈၶႃႈ၊ ဢမ်ႇလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵူၺ်းၵႃႈ ပၢႆႈဢွၵ်ႇပိုၼ်ႉတီႈၼၼ်ႉ ဢမ်ႇပၢႆႈဢွၵ်ႇပိုၼ်ႉတီႈ ဢမ်ႇလႆႈၶႃႈၼႃႇ။ ၵွပ်ႈၼၼ်လႄႈ ဢၼ်တီႈဢၢႆႈလွႆၶဝ်ဢွၵ်ႇမႃးၵႄႈၶၢဝ်ႇပၼ်ၼႂ်းမုၵ်ႉၸုမ်းၵူဝ်းၶဵဝ်ၼႆႉ ၶဝ်ၵေႃႈလီၸႂ်ဢေႃႈ။ မိူၼ်ၸိူင်ႉၼင်ႇ ဢၢႆႈၸဝ်ႈၽူင်းႁၢၼ် သရေႃးမေႃႇတေႃႇၵေႃႈလီၸႂ်ၼႃႇ။ ၼႆႉၼႆႉ ပေႃးပဵၼ်ၶၢဝ်ႇတႄႉ ပိူၼ်ႈႁဵတ်းၼႆၼႆႉ ၸွႆႈဢၢႆႈလွႆၶေႃ သျႄးထႅင်ႈၶႃႈၵွၼ်ႇၼႃႇ မိူဝ်ႈလဵဝ်ၼႆႉ။ ၵွပ်ႈၼၼ်လႄႈ ဢၼ်တီႈဢၢႆႈလွႆၶေႃ မိူဝ်းဝၢၼ်ႇဝႆႉ မွႆငၢမ်ႈၶႃမၼ်း ၼိူဝ်ႁူဝ်ၶဝ်ၼၼ်ႉၼႆႉ ၸင်ႇဝႃႈ မွႆငၢမ်ႈၶႃဢၢႆႈလွႆၶေႃ ဢၼ်မိူဝ်းပၼ်ႇဝႆႉ ၼိူဝ်ၽၼ်းႁူဝ်ၶဝ် ၵူႈၵေႃႉၵေႃႉလႄႈ လွင်ႈဢၼ်သိုဝ်ႈယူဝ်း လွင်ႈဢၼ်တႄႉ လွင်ႈဢၼ်မၼ်ႈမႅၼ်ႈၼၼ်ႉ ၶဝ်တိုၼ်းမေႃဢွၵ်ႇမႃးၸႂ်ႉဢေႃႈ။ မိူၼ်ၸိူင်ႉၼင်ႇ ဢၼ်တီႈဢၢႆႈလွႆၶေႃ ဢွၵ်ႇမႃးလၢတ်ႈၼႆႉဝႃႈ ႁႃလွင်ႈတၢင်းၵႄႈၶႆ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်း ဢမ်ႇယၢမ်ႈဢွၼ်လုၵ်ႈမေးပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း။ မႂ်းၶႂ်ႈႁူႉႁႃႉ လုၵ်ႈမေး ၵူၼ်းလူင်သိုၵ်းၶူဝ်းၶဵဝ် SSPP ၵမ်ႈၽွင်ႈယူႇဝႆႉမိူင်းၶႄႇ ၵမ်ႈၽွင်ႈယူႇဝႆႉတီႈပၢင်သၢင်း ဢၼ်ၼၼ်ႉတႄႉ ဢမ်ႇၸႂ်ႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵူၺ်းၵႃႈ ပၢႆႈၵႂႃႇပိုင်ႈဢိင် ၵူၼ်းၸၢဝ်းၶိူဝ်းဢွၼ်ႇၶဝ်သေ ၶိုၼ်းမႃးပေႉၶီႈၼဵၵ်းတဵၵ်းတဵင် ပေႉၵိၼ်တႆးၼႆႉ မၼ်းထုၵ်ႇလီဝႆႉဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၵူၼ်းမိူင်းတႆးႁဝ်းၶႃႈ ၵေႃႉလႂ် တီႈဢၼ်ထိုင်ယူႇဝႆႉတီႈၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ဢမ်ႇပွင်ႉဢမ်ႇၶၢင်းၼႆ မီးပွတ်းလႂ်ၶႃႈၼႆ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉၼႆႉ ဢၼ်သိုၵ်းလွႆၶဝ်ၶဝ်ႈထိုင်ၼၼ်ႉၼႆ ၵူၼ်းမိူင်းတႆး ပေႃးလႆႈယူႇၵတ်းယဵၼ်ယဝ်ႉၶႃႈ မိူဝ်ႈလဵဝ် ပိူၼ်ႈဢမ်ႇပေႉၵိၼ်။ ၵူၺ်းၵႃႈဝႃႈ ဢၼ်ဢမ်ႇပေႉၵိၼ်ၼၼ်ႉ တၢင်းၼႃႈၼႆႉ ႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁဝ်းႁူႉလႄႈႁၼ်မႃးၼႆႉတႄႉ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တေလႆႈသုမ်းထႅင်ႈ ၼႂ်းၸႄႈဝဵင်းသီႇပေႃႉၼႆႉၵေႃႈ သုမ်းထႅင်ႈၶႃႈၼႃႇ သုမ်းထႅင်ႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉၵေႃႈ တေသုမ်းပၼ်ၵူဝ်းၵၢင်ႉထႅင်ႈ။ ယဝ်ႉၵေႃႈ ၶိုၼ်ႈၵႂႃႇထႅင်ႈ ၸႄႈဝဵင်းမိူင်းယႆၼႆႉၵေႃႈ SSPP တေဢမ်ႇယူႇလႆႈ၊ ပွတ်းၼမ်ႉတူႈ ၸိူဝ်းၼႆႉၵေႃႈ တေဢမ်ႇယူႇလႆႈယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈပွင်ႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွင်ႇၵၼ်ဝႆႉ ပွင်ႇၸႂ်ဝႆႉ။ ပေႃးသူထွမ်ႇဢၢႆႈလွႆၶေႃတႄႉ ဢူဝ်းႁူဝ်း ၼႃႇ ႁိူၼ်းသူၼၼ်ႉ ၵႂႃႇၽႅၼ်ဝႆႉၼိူဝ်လူမ်းဢေႃႈ၊ မၼ်းလူဝ်ႇၵႂႃႇပၵ်းၼိူဝ်ၽႅၼ်ႇလိၼ်၊ မၼ်းလူဝ်ႇပၵ်းၼိူဝ်လိၼ်ၼႃႇ၊ သူၼွၼ်းၼိူဝ်လူမ်းဢေႃႈ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄၼႃႇ။ ၵမ်းဝႃႈ ဢၼ်ႁႅင်းၵၢၼ်ယၢၼ်မိူင်း သႄႉၼႄးပိူၼ်ႈဢေႃႈ ၸိူင်ႉၼၼ်ၸိူင်ႉၼႆ မၼ်းလၢတ်ႈလွင်ႈတႄႉလႄႈ။ မိူဝ်ႈမၼ်းယူႇမိူင်းထႆး မၼ်းႁဝ်ႁဝ်ႁွၼ်ႁွၼ် မၼ်းဢမ်ႇႁဵတ်းၵၢၼ်ႁႂ်ႈတႃႇတေႁႃလႅၼ်ၵိၼ်ပႅတ်ႉၵိၼ်ပိူၼ်ႈၼႆၼႃႇ။ မိူဝ်းယူႇမိူင်းႁဝ်းၵေႃႈ ၶိုင်ၵၢၼ်မၼ်းၵႅမ်ဢၢင်ႈ မိူဝ်းႁဵတ်းပဵၼ်ဝတ်ႉတႆး တၢင်းၸႄႈဝဵင်းၵျွၵ်ႉမႄးဝႃႈၼၼ် ႁူမ်ႈၵၼ်တင်းၽႂ်ၼၼ်ႉဢေႈ။ ႁူမ်ႈၵၼ်တင်းၽႂ် ယဝ်ႉၵေႃႈ ၸၢႆးႁင်ၵေႃႈ တီႈၸၢႆးၶိတ်ႉဢူးၼႆၶႃႈၼေႃႈ။ ယဝ်ႉၵေႃႈ တေမီးၽႂ်ထႅင်ႈၵေႃႉၼိုင်ႈ ၸိုဝ်ႈၼႆႉ ၶႃႈတေဢမ်ႇလၢတ်ႈ။ ဢၢႆႈၵေႃႉၼႆႉတႄႉ ဢၢႆႈၼႃႇဝီႇၼႆႉတႄႉ ပွင်ႇၸႂ်မႃးမိူဝ်ႈလဵဝ်ၼႆႉ တူၺ်းတၢင်းၵႂႃႇ ၶႂ်ႈၵႂႃႇယၢပ်ႇတိၵ်းတိၵ်းလႄႈ လႆႈပွင်ႇၸႂ်ႁိုဝ်ၵေႃႈဢမ်ႇႁူႉၼႃႇ။ ၵူၺ်းၵႃႈဝႃႈ ဢၼ်တီႈပွင်ႇၸႂ်ၼၼ်ႉၼႆႉ ပွင်ႇၸႂ်တႄႉႁိုဝ် ႁဵတ်းၵႅင်ႈပွင်ႇၸႂ်ၼႆ ဢၼ်ၼႆႉ ၵဝ်ၶႃႈဢမ်ႇတွပ်ႇလႆႈ။ ပေႃးဝႃႈၵူၼ်းႁဝ်းၼႆႉ ဢၼ်ပိူၼ်ႈဝႃႈ မႃႉပိတ်ႉၼႆႉ မၼ်းလိုမ်းတိၼ် ဢၼ်ဝႃႈၼၼ်ႉ ပေႃးမၼ်းယၢမ်ႈႁဵတ်းၵေႃႈ မၼ်းတိုၼ်းႁဵတ်းၵႂႃႇတိၵ်းတိၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ဢၼ်မၼ်းဝႃႈ ႁႅင်းၵၢၼ်ယၢၼ်မိူင်း သႄႉပိူၼ်ႈ လႃႇပိူၼ်ႈ ၸိူင်ႉၼၼ်ၸိူင်ႉၼႆ ၼႆ။ ၵူၺ်းၵႃႈ ဢၼ်ပိူၼ်ႈလၢတ်ႈၵႂႃႇၸိူဝ်းၼၼ်ႉ မၼ်းမီးလွင်ႈမူၼ်ႉမႄးလူး၊ သမ်ႉတေဝႃႈ ပိူၼ်ႈသႄႉၼႄးယူႇတိၵ်းတိၵ်းလႃႇ။ ဢၼ်ပိူၼ်ႈသႄႉၼႄးၵႂႃႇၼၼ်ႉ ႁဝ်းမူၼ်ႉမႄးယဝ်ႉ၊ လွင်ႈၼႆႉလီယဝ်ႉ၊ ၸိူင်ႉၼၼ်ၸႂ်ႈယဝ်ႉ၊ မႅၼ်ႈယဝ်ႉၼႆ။ ၵူၼ်းဢွၵ်ႇၶၢဝ်ႇၼၼ်ႉ ၵဝ်ၶႃႈလၢတ်ႈတႃႇသေႇဝႃႈ တိုၼ်းမီးၽႂ်ၶႂ်ႈဢွၵ်ႇမႃးလၢတ်ႈ၊ တိုၼ်းၶႂ်ႈမီးၽႂ်ဢွၵ်ႇမႃးသႄႉ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ပၢၼ်သိုပ်ႇပၢၼ်။ ပေႃးထၢၼ်ႈဝႃႈ ဢၢႆႈလွႆၶေႃၼႆႉ မၼ်းယူႇၼႂ်းၵႄႈၵၢင် RCSS SSPP ႁႂ်ႈမၼ်းႁူမ်ႈၵၼ်လႆႈၼႆ မၼ်းဢွၵ်ႇမိူဝ်းၼႆႉ တဵမ်မိူဝ်ႈပီလႂ်ၶႃႈ။ တဵမ်မိူဝ်ႈပီလႂ်။ ယဝ်ႉတေႃႇထိုင်မႃးဝၼ်းမိူဝ်ႈၼႆႉၼၼ်ႉ SSPP လႄႈ RCSS တွင်ႈႁူမ်ႈမိုဝ်းၵၼ်လႆႈ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈမၼ်းယူႇမိူင်းထႆး မၼ်းၵေႃႈပဝ်ႇႁူ RCSS ႁႂ်ႈသႄႉ SSPP ၼႆႉ ၵႃႈဝႃႈၵႃႈပဵၼ်။ ၶေႃႈၵႂၢမ်းဢၼ်မၼ်းလၢတ်ႈၸိူဝ်းၼၼ်ႉ SSPP ၼႆႉ ပဵၼ်ၵူၼ်းလိုမ်းငၢႆႈ။ ပေႃးပိူၼ်ႈပဵၼ်ၸႂ်ၶဝ် ၶိုၼ်းသႄႉထႅင်ႈၽၢႆႇဢၼ်ၶဝ်ၸင်းၼၼ်ႉ ၶဝ်လိုမ်းမူတ်းယဝ်ႉ လွင်ႈဢၼ်ပူၼ်ႉမႃးၸိူဝ်းၼၼ်ႉ ၶဝ်မေႃၸဵၼ်းၸႃးယဝ်ႉ။ ဢၼ်ၼႆႉၶႃႈၼႃႇ တီႈလၢတ်ႈၼႆႉ တီႈတႄႉတႄႉမၼ်း ဢၢႆႈလွႆၶေႃၼႆႉ ဝၢၼ်ႈၵိူတ်ႇမိူင်းၼွၼ်းမၼ်းတႄႉတႄႉ ၼႂ်းမုၵ်ႉၸုမ်း SSPP တမ်းပႆႇယၢမ်ႈႁူႉၸၵ်းၵၼ်ၶဝ်ၼႃႇ ၸမ်ပႆႇႁၼ်ၵွၼ်ႇၼေႃႈ။ ၵွပ်ႈၼၼ်လႄႈ သူလဵင်ႉၵူၼ်းဝႆႉၼၼ်ႉ လဵင်ႉၵူၼ်းၽိတ်းၶႃႈ၊ လဵင်ႉၵူၼ်းၽိတ်းၶႃႈ။ ၵွပ်ႈပိူဝ်ႈသင်လႄႈ လဵင်ႉၵူၼ်းၽိတ်းလႃႇၼႆ ပေႃးဝႃႈလဵင်ႉၵူၼ်းၽိတ်းၼႆၼႆႉ မိူၼ်ၸိူင်ႉၼႆ ဢၢႆႈလွႆၶေႃၼႆႉ တမ်မီးၸိူဝ်ႉမီးၶိူဝ်း သူသမ်ႉလဵင်ႉၶဝ် ပၼ်မၼ်းသႄႉတႆးယူႇတိၵ်းတိၵ်း ဝႃႈႁင်းတႆးယူႇတိၵ်းတိၵ်းၼႆႉ ဢၼ်ၼႆႉ ၵူၼ်းဢၼ်ပဵၼ်ၽၵ်းၵႃႇၵူၼ်းမိူင်းလႄႈ ဢမ်ႇလႆႈယူႇၼႂ်းတပ်ႉသိုၵ်း ၽၢႆႇလႂ်ၽၢႆႇၼိုင်ႈၼၼ်ႉၼႆႉ သူသမ်ႉဝႃႈပဵၼ်ၽူႈၶဵၼ် ပဵၼ်ၸႂ်ၵေႃႉၼၼ်ႉၵေႃႉၼႆႉ ဢၵျၢင်ႉတၢင်းယၢမ်ႈသူၵေႃႈ မၼ်းပႅတ်ႈလႆႈၼၼ်ႉၼႃႇ။ လႆႈဝႃႈ ၵူၼ်းဢၼ်ဢွၵ်ႇမႃးလၢတ်ႈၼၼ်ႉၵေႃႈ ၵူၼ်းဢၼ်ႁတ်းလၢတ်ႈၼၼ်ႉ မီးၵမ်ႈၵေႇဝႆႉၶႃႈ။ ၵူၼ်းဢၼ်သူင်ႇၶၢဝ်ႇတႄႉ မီးၵမ်ႈၼမ်ၶႃႈ။ ၵူၺ်းၵႃႈ ၵူၼ်းဢၼ်ႁတ်းလၢတ်ႈလႄႈ ဢၼ်ႁတ်းပျႃးၼႃႈပျႃးတႃႁႂ်ႈလၢတ်ႈၼၼ်ႉ မၼ်းဢေႇၶႃႈ။ ၵူၺ်းၵႃႈ ဢၼ်ဢေႇၼၼ်ႉ ၵွပ်ႈသင်လႄႈ မၼ်းဢေႇလႃႇၼႆ ၵွပ်ႈပိူဝ်ႈ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵူၼ်းဢၼ်ပိူၼ်ႈႁဵတ်းၽိတ်းတႄႉတႄႉၼၼ်ႉၼႆ ပိူၼ်ႈဢဝ်တူဝ်လႂ်ၽိတ်း ပိူၼ်ႈဢဝ်တူဝ်ၼၼ်ႉၵူၺ်း ပိူၼ်ႈဢဝ်ၸိူဝ်ႉၶိူဝ်း။ ၵူၺ်းၵႃႈ ဢၵျၢင်ႉတၢင်းၵႅၵ်ႉၼၼ်ႉ သမ်ႉၶႂ်ႈဢဝ်ၸိူဝ်ႉၶိူဝ်းပိူၼ်ႈမႃးပဵၼ်တူဝ်တေႃႇလွင်း တူဝ်ပၵၼ်ၼၼ်ႉၶႃႈၼႃႇ ႁဝ်းဝႃႈ။ လွင်ႈတၢင်းၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးဢွၵ်းဢေႃလႄႈ ပၢႆးပိၺ်ႇၺႃႇ တႃႇၵႄႈၶႆပၼ်ႁႃ ဢၼ်ထုၵ်ႇတီႈထုၵ်ႇတၢင်းမၼ်းၼၼ်ႉၼႃႇ ၼႃႇ မၼ်းၸၢင်ႈၵႂႃႇၵႄႈ မၼ်းၸၢင်ႈႁဵတ်းလႆႈ။ လိူဝ်သေဝႃႈ ၵေႃႉဢၼ်ၽိတ်းၼၼ်ႉ ၶဝ်ဢမ်ႇၸၢင်ႈႁဵတ်းႁင်းမၼ်း။ ၵူၺ်းၵႃႈ ၵေႃႉဢၼ်ဢမ်ႇၽိတ်းၼၼ်ႉ မၼ်းတေဢဝ်မႃးႁဵတ်းတူဝ်ပၵၼ်လႄႈ တေမိပ်ႇငႅၼ်း တေၵႂႃႇဢဝ်တၢႆပႅတ်ႈၸိူဝ်ႉၶိူဝ်းပီႈၼွင်ႉပိူၼ်ႈၼၼ်ႉ။ ၵူၼ်းႁဵတ်းၵၢၼ်မိူင်းမိူင်းလႂ် ပိူၼ်ႈဢဝ်လွင်ႈတၢင်းၸိူဝ်းၼႆႉမႃးၸႂ်ႉ။ ၵူၼ်းႁဵတ်းသိုၵ်းၸုမ်းလႂ် ဢဝ်လွင်ႈတၢင်းမိူၵ်ႈမႆႈၸိူဝ်းၼႆႉ မႃးႁဵတ်းတေႃႇၵူၼ်းမိူင်း တီႈဢမ်ႇမီးတၢင်းၽိတ်းၸိူဝ်းၼႆႉ လၢတ်ႈပၼ်ဢိတ်းၶႃႈလူး။ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၸိူင်ႉၼႆၼေႃႈ တွင်ႈလီၸဵပ်းၸႂ်ၶႃႈ။ မိူၼ်ၸိူင်ႉၼင်ႇ ႁိူၼ်းႁၢမ်း ၵျွင်းႁၢမ်း ၵူၼ်းမိူင်းလႆႈပၢႆႈ ၵူၼ်းမိူင်းလႆႈၵႂႃႇ ဢၼ်ၶဝ်ၵႂႃႇၼၼ်ႉ ၶဝ်ၵႂႃႇတၢင်းၼၼ်ႉ ၶဝ်ၵျေႃႇယူႇႁႃႉ။ တူဝ်ၸႂ်ၵျေႃႇၶဝ် ၵူၺ်းၵႃႈ လွင်ႈၵိၼ်ယႅမ်ႉၼၼ်ႉ တုၵ်ႉၶ။ လွင်ႈၵိၼ်ယႅမ်ႉမၼ်း တုၵ်ႉၶသေတႃႉၵေႃႈယဝ်ႉ ပေႃးတူဝ်လႄႈၸႂ်ၼၼ်ႉ ၵျေႃႇယူႇပေႃးၼႆၸိုင် ဢၼ်ၼၼ်ႉပဵၼ်ပၢႆးယူႇလီၶွင်တႆးႁဝ်းၶႃႈယဝ်ႉ။ တုၵ်ႉၶယူႇမိူင်းပိူၼ်ႈၼႆႉ လီသေၵႂႃႇထုၵ်ႇတႆး ဢၼ်ယိပ်းၵမ်ၵွင်ႈႁေ ပေႉၵိၼ်ယူႇမိူင်းႁဝ်းၼၼ်ႉ ဝႃႈၼႆ။ ဢၼ်ၼႆႉ ၶႃႈလႆႈယိၼ်းမႃး ၵမ်ႈပႃႈၼမ်ယဝ်ႉၶႃႈ။ ပေႃးဝႃႈ ဢၼ်တီႈ မိူၼ်ၸိူင်ႉၼင်ႇ ၸဝ်ႈၽူင်းၼုမ်ႇ လုၵ်ႈၸၢႆးလူင်ၸဝ်ႈပၢင်ႇၾႃႉ၊ ၸဝ်ႈၽူင်းၼုမ်ႇ လုၵ်ႈၸၢႆးလူင်ၸဝ်ႈပၢင်ႇၾႃႉ လၢတ်ႈဝႃႈ ၵူၼ်းမိူင်းဢၼ်ၶဝ်ၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼၼ်ႉ ဢမ်ႇၸႂ်ႈၶဝ်မီးတၢင်းၽိတ်းလႄႈ ၶဝ်ၵႂႃႇ။ ဢၼ်ၼႆႉ ယုၵ်ႉယွင်ႈၼမ်ႉၸႂ် ၼမ်ႉၵႂၢမ်းၸဝ်ႈႁဝ်းၶႃႈၼႃႇ လၢတ်ႈဢွၵ်ႇမႃးၵႂၢမ်းၶေႃႈၼႆႉ ၸဝ်ႈၽူင်းၼုမ်ႇၼႆႉၶႃႈၼႃႇ။ ၵူၼ်းမိူင်းဢၼ်လႆႈဝႆႉႁိူၼ်းဝႆႉယေးႁေ ၵႂႃႇႁႃၵိၼ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ ဢမ်ႇၸႂ်ႈလွင်ႈတၢင်း ဢၼ်ၶဝ်ဢမ်ႇၶႂ်ႈၸွႆႈၵၢၼ်ဝၢၼ်ႈၵၢၼ်ၼႃး ၵွပ်ႈပိူဝ်ႈဝႃႈ ၵၢၼ်ႁႃလဵင်ႉတွင်ႉၼႆႉ မၼ်းယၢပ်ႇၽိုတ်ႇတႄႉ ႁႃၵိၼ်မိူင်းႁဝ်းဢမ်ႇလႆႈ ၵႂႃႇႁႃၵိၼ်မိူင်းပိူၼ်ႈ မၼ်းဢိမ်ႇတွင်ႉဢိမ်ႇသႆႈလႄႈ ႁဝ်းတေဢမ်ႇလႆႈဢထမ်ႇမတဵၵ်းတဵင်ဢၼ်ၼႆႉ။ ၸဝ်ႈၽူင်းၼုမ်ႇဢမ်ႇမီးဢႃႇၼႃႇၶႃႈလူး။ သင်ဝႃႈၸဝ်ႈၽူင်းၼုမ်ႇမီးဢႃႇၼႃႇ ၵူၼ်းဢၼ်လႆႈမႃးႁႃၵိၼ် ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးၼႆႉ ႁိုဝ်တၢင်ႇဝၢၼ်ႈတၢင်ႇမိူင်းၼၼ်ႉၼႆႉ မၼ်းၵေႃႈ ၸဝ်ႈၵေႃႈတေဢဝ်ႁူမ်ႇလူမ်ႈပၼ်ယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈၽူင်းၼုမ်ႇဢမ်ႇမီးဢႃႇၼႃႇသင် ၶၼၢတ်ႈတူဝ်မၼ်းယင်းလႆႈပၢႆႈ ဢၼ်ၼႆႉၶႃႈ။ တူဝ်မၼ်းယင်းလႆႈပၢႆႈ မိူၼ်ၸိူင်ႉၼင်ႇဝႃႈ မိူဝ်ႈဢၼ်တၢင်းမၼ်းလႆႈႁၼ် ၵူၼ်းဢၼ်ပၢႆႈဢွၵ်ႇမိူင်းထႆး တေလႆႈႁႄႉႁၢမ်ႈ ဢမ်ႇပၼ်ၵႂႃႇမိူင်းထႆး ဢမ်ႇပၼ်ၵႂႃႇႁႃၵိၼ်ၼွၵ်ႈမိူင်း ဢၼ်ဝႃႈၼၼ်ႉ ႁဵတ်းဢမ်ႇလႆႈ။ ၵွပ်ႈပိူဝ်ႈသင်လႄႈ ႁဵတ်းဢမ်ႇလႆႈၼႆ ႁဝ်းပဵၼ်တပ်ႉသိုၵ်း ႁဝ်းဢမ်ႇၸၢင်ႈဢဝ်လွင်ႈလွၵ်းလၢႆးပၢႆးမၢၵ်ႈမီး ႁိုဝ် တႃႇတေၸွႆႈထႅမ်ၶဝ်ၼၼ်ႉ ႁဵတ်းႁႂ်ႈၶဝ်လႆႈၵိၼ်လီၼုင်ႈလိူင်ႇလႆႈ ဢမ်ႇႁဵတ်းလႆႈလူး။ ဢၼ်ၼၼ်ႉ ၶဝ်ၵႂႃႇႁႃၵိၼ်လဵင်ႉတွင်ႉၼႆ ႁဝ်းဢမ်ႇလူဝ်ႇလႆႈႁႄႉႁၢမ်ႈ ႁဝ်းဢမ်ႇၸၢင်ႈႁႄႉႁၢမ်ႈၶဝ်ၼႆ။ ဢၼ်ၼႆႉၵေႃႈ ၵႂၢမ်းလၢတ်ႈၶေႃႈၼႆႉ ပဵၼ်ၶေႃႈၵႂၢမ်းဢၼ်ၸိုဝ်ႈၸႂ်ႈ။ ၵူၺ်းၵႃႈ တွင်ႈႁဵတ်းလႆႈၼႆၼႆႉ ဢမ်ႇႁဵတ်းလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမိူင်းတႆးပွတ်းႁွင်ႇႁဝ်းၶႃႈလႆႈပၢႆႈ ပေႃးဝႃႈပိူၼ်ႈမီးတီႈသူၼ် တီႈႁႆႈတီႈၼႃးၵေႃႈ သိမ်းဢဝ်ၶႃႈ။ ပေႃးသိမ်းယဝ်ႉၵေႃႈ ပေႃးၽႂ်ၶႂ်ႈႁဵတ်းၵေႃႈ တေလႆႈၶၢတ်ႈဢဝ် 1 ပီၼႆႉ 15 သႅၼ်ႁိုဝ် ဢမ်ႇၼၼ် 1 ပီ 25 သႅၼ်ႁိုဝ်ၼႆ မီးမႃးယဝ်ႉၶႃႈ ၼႂ်းၸႄႈဝဵင်းလႃႈသဵဝ်ႈၼႃႇ ၼႂ်းၸႄႈဝဵင်းလႃႈသဵဝ်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉၼႆႉ ဢၼ်တီႈပၢင်တိုၵ်း 1027 ႁေ ဢဝ်မၢၵ်ႇပွႆႇသႂ်ႇႁိူၼ်းၵူၼ်းမိူင်းၸိူဝ်းၼၼ်ႉ ႁဵတ်းသင်လႄႈ ပႃႇတီႇၵၢၼ်မိူင်း ပႃႇတီႇတပ်ႉသိုၵ်း ဢၼ်မိူင်းတႆးပွတ်းႁွင်ႇ ဢၼ်ၼႃႈတီႈၵုမ်းၵမ်ၸိူဝ်းၼၼ်ႉ ဢမ်ႇၵႂႃႇတုၵ်းယွၼ်းႁႂ်ႈၸုမ်းယိပ်းၵွင်ႈၵၢင်ႇ ဢၼ်လႆႈမႃးဢဝ်မၢၵ်ႇပွႆႇ တူၵ်းသႂ်ႇႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်း လႆႈလူႉသုမ်းၸိူဝ်းၼၼ်ႉ မႃးၸွႆႈထႅမ်ၶဝ်ၶိုၼ်းၶႃႈလႃႇ မႃးၵမ်ႉထႅမ်ၶဝ်ၶိုၼ်းၶႃႈလႃႇ ၵူၺ်းၼႆ။ ဢၼ်ၼႆႉ သူၸဝ်ႈပွင်ႇၸႂ်ယူႇၶႃႈႁႃႉ။ ႁဵတ်းၵၢၼ်မိူင်း ၵၢၼ်သိုၵ်း ၵၢၼ်တႃႇတႆး သူဢမ်ႇႁဵတ်းလင်လႆႈႁေမဵဝ်းၶႃႈလူး။ ဢၼ်ၼႆႉ ပေႃးၵူၼ်းမိူင်းလၢတ်ႈသမ်ႉဝႃႈ ၵူၼ်းမိူင်းၽိတ်း၊ ပေႃးၵူၼ်းမိူင်းလၢတ်ႈသမ်ႉဝႃႈ မၼ်းဢမ်ႇၸိုဝ်ႈဢမ်ႇၸႂ်ႈ။ မိူၼ်ၸိူင်ႉၼႆ ဢၢႆႈလွႆၶေႃးဝႃႈ ယူႇၼႂ်းပိုၼ်ႉတီႈဝႃႈ ၼႂ်းၸႄႈဝဵင်းမိူင်းမိတ်ႈ သိုၵ်းလွႆၸႂ်ႉထွႆ ၵႃႈလႆႈထွႆ၊ ၼႂ်းၸႄႈဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉ ၸႂ်ႉထွႆ ၵႃႈလႆႈထွႆ။ တွင်ႇမၼ်းပၢၵ်ႈဝႆႉ ၼမ်ႉမၼ်းလီ။ ၼႂ်းဝၼ်းမိူဝ်ႈၼႆႉ တိုၵ်ႉမီးၼင်ၼႃႈႁေ ဢွၵ်ႇမႃးဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလူဝ်ႇလႆႈမႆႈၸႂ် ဢမ်ႇလူဝ်ႇလႆႈ ၸိူင်ႉႁိုဝ်ၼၼ်ႉ ဢမ်ႇလူဝ်ႇလႆႈတူၵ်းၸႂ်။ ထွမ်ႇၵႂၢမ်းမႂ်းတႄႉ ၼႂ်းမိူင်းၵူၼ်းၼႆႉ ဢမ်ႇမီးတီႈယူႇဢေႃႈ ၸႂ်ႈၼႃႇ။ မိူၼ်ၸိူင်ႉမႂ်းၼႆႉ ယူႇလႆႈတီႈလဵဝ်ၵူၺ်းဢေႃႈဝႃႈ ၼႃႇ။ ဢေႃႈၶႃႈ ၼႆႉၵေႃႈ တပ်ႉၶိုၵ်ႉတွၼ်း SSPP ယိပ်းၵမ်ဝႆႉ ႁတ်းသၢမ်ႁတ်း ၼႆၶႃႈၼေႃႈ။ ၼိုင်ႈ ႁတ်းတိုၵ်း၊ သွင် ႁတ်းတၢႆ၊ သၢမ် ႁတ်းဢဝ်ဢွင်ႇပေႉ။ ႁတ်းဢဝ်ဢွင်ႇပေႉၼႆၶႃႈၼေႃႈ။ ၵူၺ်းၵႃႈ ဢိင်ၼိူဝ်ငဝ်းလၢႆး ဢၼ်ပဵၼ်ၸုမ်းဢူၺ်းလီမႁႃႇမိတ်ႉ TNLA MNDAA ၶိုၼ်းႁၵ်းလင် ၸူၵ်းထွင်ႈယူႇၼၼ်ႉ တပ်ႉသိုၵ်းတႆး SSPP သမ်ႉ ၸႂ်ႉႁတ်းဢၼ်